ၸၼ်ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ ၶေႃႈတႅပ်းတတ်း ၶွင်ႇသီႇၾၢႆႇႁူမ်ႇလူမ်ႈ ၸုမ်းမိူင်းလုမ်ႈၾႃႉ မၢႆ 18-20 ဢမ်ႇၼၼ် ႁူႉၸၵ်းၵၼ်ဝႃႈ UNSCR 18-20 မိူဝ်ႈဝၼ်းထီႉ 19 လိူၼ်ၸုၼ်ႇ ပီ 2008 ၼၼ်ႉ ၽူႈၶဝ်ႈၸုမ်း ၶွင်ႇသီႇၾၢႆႇႁူမ်ႇလူမ်ႈ ၸုမ်းမိူင်းလုမ်ႈၾႃႉၶဝ် ၵူႈၸုမ်းၸုမ်း လႆႈမၵ်းမၼ်ႈ ၶေႃႈတႅပ်းတတ်း ၶွင်ႇသီႇၾၢႆႇႁူမ်ႇလူမ်ႈ ၸုမ်းမိူင်းလုမ်ႈၾႃႉ မၢႆ 18-20 တႃႇႁဵတ်းႁႂ်ႈ ၶေႃႈတႅပ်းတတ်း 13-25 ႁႂ်ႈၵႅၼ်ႇၶႅင် ပဵၼ်ပွၵ်ႈၵမ်းသွင် ဝၢႆးလင်မၵ်းမၼ်ႈ ၶေႃႈတႅပ်းတတ်း မၢႆ 13-25 မိူဝ်ႈပီ 2000 ၼၼ်ႉၼႆယဝ်ႉ။ ၶေႃႈတႅပ်းတတ်း ၶွင်ႇသီႇၾၢႆႇႁူမ်ႇလူမ်ႈ ၸုမ်းမိူင်းလုမ်ႈၾႃႉ မၢႆ 18-20 ၼႆႉ ပိူင်လူင်မၼ်း ၼိုင်ႈ မၵ်းမၼ်ႈဝႃႈ လွင်ႈႁဵတ်းႁၢႆႉၸႃႉ တင်းၵမ်ႇမႃႉၼႆႉ ပဵၼ်ၵၢၼ်ၸႂ်ႉတိုဝ်းၶိူင်ႈမိုဝ်းၵွင်ႈၵၢင်ႇလႄႈ ပဵၼ်ၽႅၼ်ၵၢၼ်သိုၵ်း ၼႂ်းပၢင်တိုၵ်းၼႆယဝ်ႉ။ သွင် မၢႆတွင်းဝႃႈ ၵၢၼ်ၵၼ်ႉၸၼ်လႄႈ ႁဵတ်းႁၢႆႉၸႃႉ တင်းၵမ်ႇမႃႉၼႆႉ ပဵၼ်ၵၢၼ်ၵေႃႇၵၢၼ်ႁၢႆႉ ပူၼ်ႉပႅၼ်ပၵ်းပိူင်မၢႆမီႈ ၵဵဝ်ႇလူၺ်ႈၵၢၼ်သိုၵ်း ဢၼ်ႁွင်ႉဝႃႈ War Crime ၵၢၼ်ပူၼ်ႉပႅၼ်သၢၼ်ၶတ်း လွင်ႈပဵၼ်ၵူၼ်းႁိုဝ် လွင်ႈႁဵတ်းသၢင်ႈၽဵဝ်ႈမူၺ်ႉၶိူဝ်းၵူၼ်း ၸိူဝ်းၼႆႉ။ သၢမ် တုၵ်းယွၼ်းႁႂ်ႈမီးပၢင်သွၼ် တႃႇၵႅတ်ႇၶႄႁႄႉၵင်ႈလႄႈ မီးၵၢၼ်တူဝ်ႈတွပ်ႇၶိုၼ်း ၵဵဝ်ႇလူၺ်ႈလွင်ႈၵၼ်ႉၸၼ်လူလၢႆ တင်းၵမ်ႇမႃႉလႄႈ လွင်ႈႁဵတ်းႁၢႆႉၸႃႉ ၼိူဝ်ၼၢင်းယိင်းလႄႈ လုၵ်ႈဢွၼ်ႇ။ သီႇ တုၵ်းယွၼ်းႁႂ်ႈၼၢင်းယိင်း မီးသုၼ်ႇၶဝ်ႈႁူမ်ႈႁဵတ်းသၢင်ႈ ၼႂ်းၶၵ်ႉတွၼ်ႈလွင်ႈငမ်းယဵၼ် ၼမ်တိူဝ်းမႃး။ ႁႃႈ ၼင်ႇႁိုဝ်တေမီးမႃး ၶၵ်ႉတွၼ်ႈလွၵ်းလၢႆး တႃႇၵႅတ်ႇၶႄႁႄႉၵင်ႈပၼ် ၵူၼ်းၼႂ်းသုၼ်ပၢႆႈၽေးလႄႈ သုၼ်ႇၵူၼ်းႁၢမ်းတီႈယူႇ ၸိူဝ်းၼႆႉ။